မႂ်ႇသုင်ၶႃႈ ပီႈၼွင်ႉၽူႈထွမ်ႇငိၼ်းပၼ်ႁႅင်း သဵင်ၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ ယူႇလီၵတ်းယဵၼ်ယူႇၶႃႈၼေႃႈ။ မိူဝ်ႈၼႆႉ ဝၼ်းထီႉ 30 လိူၼ်မၢတ်ႉၶျ် ပီၶရိတ်ႉ 2026 ပီတႆး 2120 ၼီႈ လိူၼ် 5 မႂ်ႇ 13 ၶမ်ႈ ဝၼ်းၸၼ် ႁူင်းပွႆႇသဵင်ၽူႈတွႆႇႁွၵ်ႈႁဝ်းၶႃႈ တႄႇလၢႆးၵၢၼ်ပွႆႇသဵင်ပိုၼ်ၽၢဝ်ႇ ၶၢဝ်ႇငၢဝ်းပၼ်ယူႇၶႃႈဢေႃႈ။ ၶႃႈႁဝ်းပဵၼ် ၼၢင်းငိုၼ်းႁွမ်ၶႃႈဢေႃႈ။ တွၼ်ႈတႃႇမိူဝ်ႈၼႆႉ ပီႈၼွင်ႉႁဝ်းၶဝ် တေလႆႈငိၼ်းထွမ်ႇၶၢဝ်ႇငၢဝ်းလွင်ႈ မိၼ်းဢွင်ႇလၢႆႇ လိုဝ်ႈတၼ်းႁႅင်း ၸွမ်ၸေးသိုၵ်းမၢၼ်ႈ မီးၶၢဝ်ႇလိုဝ်းဝႃႈ တေႁဵတ်းၸွမ်ၸိုင်ႈ။ ၵူၼ်းမိူင်းယွင်ႇငၢၼ်ႇ ဢၼ်ၺႃးသိုၵ်းမၢၼ်ႈတိၵ်ႉၺွပ်းၵႂႃႇၼၼ်ႉ ႁိုင် 2 ဝူင်ႈပၢႆသေတႃႉ ပႆႇလွတ်ႈမႃးၶိုၼ်း။ ၶၼ်ၼမ်ႉမၼ်းၸၢၵ်ႈလႄႈ ၶူဝ်းၵုၼ်ႇ ပုင်ႈၶိုၼ်ႈႁႅင်း ၵူၼ်းႁၢမ်းၵၢၼ်ၼမ်လိူင်ႇမႃး။ ႁႅင်းၵၢၼ်တႆး ၵူၼ်းၼုမ်ႇလၢႆၶႃႈ ၸူမ်ၼမ်ႉတၢႆ တီႈၵဵင်းမႂ်ႇ။ ဢိၵ်ႇပႃးၶၢဝ်ႇတင်းၼမ်ထႅင်ႈၶႃႈဢေႃႈ။ လိူဝ်ၼၼ်ႉ တေလႆႈငိၼ်းထွမ်ႇပႃး တွၼ်ႈၽွတ်ႉၶၢတ်ႉ လွင်ႈ ၵၢၼ်မႄႈဝၢၼ်ႈၼႆႉ ၸၢင်ႈၺႃးၵိၼ်ၸိၵ်းတွၵ်ႇၸွၵ်း လိူဝ်သေၵၢၼ်တၢင်ႇသႅၼ်း ၼႆၼၼ်ႉၶႃႈဢေႃႈ။ ၶၢဝ်ႇငၢဝ်းတွၼ်ႈတႃႇဝၼ်းမိူဝ်ႈၼႆႉ ၸၢႆးႁၢၼ်သႅင်လႄႈ ယိင်းသဵဝ်ၶၢဝ် တေႁူမ်ႈၵၼ်ႁၢႆးငၢၼ်းၵႂႃႇၶႃႈဢေႃႈ။ မိူဝ်ႈၼႆႉ ဝၼ်းထီႉ 30 လိူၼ်ထူၼ်ႈ 3 ၵၢင်ၼႂ် ၸုမ်းသိုၵ်းမၢၼ်ႈယိုတ်းမိူင်း ၸတ်းပၢင်လၢႆႈပုတ်ႈတၼ်းႁႅင်း ၸွမ်ၸိၵ်းသိုၵ်းမၢၼ်ႈ ၵႅမ်ၸွမ်ၸိၵ်းသိုၵ်းမၢၼ်ႈလႄႈ ၽူႈၵွၼ်းငူပ်ႉငီႉတပ်ႉသိုၵ်း ၾၢႆႇတပ်ႉၼမ်ႉ တပ်ႉလူမ်းလႄႈ တပ်ႉလိၼ် တီႈၼေႇပျီႇတေႃႇ။ ၸွမ်သိုၵ်းလူင် ယႄးဝိၼ်းဢူး ၽူႈၵွၼ်းၾၢႆႇၵႅတ်ႇၶႄတပ်ႉလိၼ် ထုၵ်ႇယုၵ်ႉယွင်ႈပၼ်ပုၼ်ႈၽွၼ်း တီႈယူႇၸွမ်ၸိၵ်းသိုၵ်းမၢၼ်ႈ မိၼ်းဢွင်ႇလၢႆႇ ဢၼ်ပဵၼ်ၸၼ်ႉၽူႈၵွၼ်းသုင်သုတ်း ၼႂ်းတပ်ႉသိုၵ်းမိူင်းမၢၼ်ႈ။ ၸွမ်သိုၵ်းလူင် ၵျေႃႇၸေႃႇလိၼ်းသမ်ႉ လႆႈႁပ်ႉတၼ်းႁႅင်းပဵၼ် ၵႅမ်ၸွမ်သိုၵ်းသိုၵ်းမၢၼ်ႈ တီႈယူႇသူဝ်းဝိၼ်း။ ၸွမ်သိုၵ်းလူင် ၵူဝ်ႇၵူဝ်ႇဢူးသမ်ႉ လႆႈႁပ်ႉတၼ်းႁႅင်းပဵၼ် ၽူႈၵွၼ်းၾၢႆႇငူပ်ႉငီႉတပ်ႉသိုၵ်း ၾၢႆႇတပ်ႉၼမ်ႉ တပ်ႉလူမ်းလႄႈ တပ်ႉလိၼ်။ မိူဝ်ႈၼႆႉ ၵၢင်ၼႂ် တီႈပၢင်ၵုမ်သၽႃးၵူၼ်းမိူင်းလႄႈ သၽႃးၸိူဝ်ႉၸၢတ်ႈၼႆႉၵေႃႈ ၽူႈတႅၼ်းၽွင်းသၽႃး လိူၵ်ႈတၢင်ႇသဵၼ်ႈၸိုဝ်ႈ ၼေႃႇၵႅမ်ၸွမ်ၸိုင်ႈ။ တီႈပၢင်ၵုမ်သၽႃးၸိူဝ်ႉၸၢတ်ႈၼႆႉ လိူၵ်ႈဝႆႉ ဒေႃႇတႃႇ မၼမ်ႇတူႇၸႃႇ ၸၢဝ်းၶၢင် ၵႅမ်မေႃပဝ်ႈၵေႃႉၵဝ်ႇသိုၵ်းၶၢင် KIO လႄႈ တေႃႇၼၢင်းၼီႇၼီႇဢေး ပႃႇတီႇသၢင်ႇသီႈမိူင်းယၢင်းၽိူၵ်ႇ။ တီႈပၢင်ၵုမ်သၽႃးၵူၼ်းမိူင်းသမ်ႉ လိူၵ်ႈဝႆႉ ၸွမ်ၸိၵ်းသိုၵ်း မိၼ်းဢွင်ႇလၢႆႇလႄႈ ဒေႃႇတႃႇ ၵျေႃႇသူၺ်ႇ ၽူႈတၢင်တူဝ်သၽႃးၵူၼ်းမိူင်း တွင်ႇတူၺ်းၸီး ဝႃႈၼႆ။ ယူႇတီႈၸုမ်းၽူႈတၢင်တူဝ် လုၵ်ႉသိုၵ်းသေ လိူၵ်ႈသဵၼ်ႈၸိုဝ်ႈၵေႃႉလႂ် တၢင်ႇယိုၼ်ႈတႃႇတီႈယူႇ ၼေႃႇၵႅမ်ၸွမ်ၸိုင်ႈၼႆတႄႉ ပႆႇလႆႈႁူႉၸွမ်း။ ဢိင်ၼိူဝ်သဵၼ်ႈၸိုဝ်ႈ ၼေႃႇၵႅမ်ၸွမ်ၸိုင်ႈ ဢၼ်တၢင်ႇယိုၼ်ႈမႃးၼၼ်ႉသေ ယူႇတီႈသၽႃးမိူင်းႁူမ်ႈတုမ် တေထတ်းထွင်တႅပ်းတတ်းၵႂႃႇ ၸွမ်ၸိုင်ႈ ၵႅမ်ၸွမ်ၸိုင်ႈ မၢႆ 1 လႄႈ မၢႆ 2။ ၸဵမ်မိူဝ်ႈတႄႇၸတ်းပၢင်လိူၵ်ႈတင်ႈမႃး တေႃႇထိုင်ယၢမ်းလဵဝ်ၼႆႉ ၶၢဝ်ႇလိုဝ်းဢွၵ်ႇဝႆႉဝႃႈ မိၼ်းဢွင်ႇလၢႆႇ တေႁပ်ႉႁဵတ်းၸွမ်ၸိုင်ႈမိူင်းႁူမ်ႈတုမ်မၢၼ်ႈ ၵူၺ်းၵႃႈ တေႃႇထိုင်ယၢမ်းလဵဝ်တႄႉ ပႆႇမီးၽႂ်ယိုၼ်ယၼ်တႅတ်ႈတေႃး။ ၼႂ်းလိူၼ်ထူၼ်ႈ 3 ၼႆႉ သိုၵ်းမၢၼ်ႈယိုတ်းမိူင်း တီႉၺွပ်းၵႂႃႇ ၵူၼ်းမိူင်းယွင်ႇငၢၼ်ႇ ၸိုင်ႈတႆးပွတ်းၸၢၼ်း ဢမ်ႇယွမ်းႁႃႈၵေႃႉ ႁိုင်ၶၢဝ်းတၢင်း 2-3 ဝူင်ႈယဝ်ႉသေတႃႉ ပႆႇလွတ်ႈမႃးၶိုၼ်း။ ပေႃႈမႄႈၵူၼ်းႁိူၼ်း ဢွၼ်ၵၼ်မႆႈၸႂ်ႁႅင်းဝႆႉ ဝႃႈၼႆ။ မိူဝ်ႈပူၼ်ႉမႃး ဝူင်ႈထီႉ 2 လိူၼ်ၼႆႉ ၵူၼ်းဝၢၼ်ႈၸွၵ်ႉငၢတ်ႈ ၸႄႈဝဵင်းယွင်ႇငၢၼ်ႇ သၢမ်ၵေႃႉ ၺႃးသၢႆသိုၵ်းပွတ်းတၢင်းသေ ထုၵ်ႇတီႉၺွပ်းတူဝ်ၵႂႃႇ တေႃႇထိုင်ဝၼ်းမိူဝ်ႈၼႆႉ ပႆႇႁၼ်လွတ်ႈမႃးၶိုၼ်း။ ၶဝ်သၢမ်ၵေႃႉၼႆႉ ပဵၼ်ၵူၼ်းၸၢႆး သႅၼ်းၵူၼ်းၼုမ်ႇ မွၵ်ႈဢႃႇယု 30 ပီ။ သိုၵ်းမၢၼ်ႈတီႉၺွပ်းဢဝ်ၵႂႃႇတီႈလႂ်ၵေႃႈ ၽႂ်ဢမ်ႇႁူႉၸွမ်း။ မိူဝ်ႈၼႆႉ ၼႂ်းၵၢင်လိူၼ်ၼႆႉၵူၺ်း သိုၵ်းမၢၼ်ႈၶဝ်တီႉထႅင်ႈ ၼၢင်းယိင်းသွင်ၵေႃႉလႄႈ ၵူၼ်းၸၢႆးၵေႃႉၼိုင်ႈ တီႈဝၢၼ်ႈတဵင်ႇၵူင်း ၸႄႈဝဵင်းယွင်ႇငၢၼ်ႇ။ တေႃႇထိုင်ယၢမ်းလဵဝ် ဢမ်ႇလႆႈတၢင်းၵပ်းသိုပ်ႇသင် ဝႃႈၼႆ။ ၼႂ်းလိူၼ်ၼႆႉ သိုၵ်းမၢၼ်ႈၵႆႉၵူတ်ႇထတ်းၵူၼ်းမိူင်း ၼႂ်းၸႄႈဝဵင်းယွင်ႇငၢၼ်ႇ လႆႈပဵၼ်လွင်ႈပိုတ်းယိုဝ်းၵၼ်တင်း ၸုမ်းလုၵ်ႉၽိုၼ်ႉလၢႆလၢႆၸုမ်း ႁဵတ်းႁႂ်ႈၵူၼ်းမိူင်းပိုၼ်ႉတီႈ ဢွၼ်ၵၼ်မႆႈၸႂ်လွင်ႈႁူမ်ႇလူမ်ႈ ဢမ်ႇႁတ်းယူႇသဝ်းထၢင်ႇႁၢင်ႈလွတ်ႈလႅဝ်း ဝႃႈၼႆ။ ပၼ်ႁႃဢမေႇရိၵၢၼ်ႇ ဢီႇရၢၼ်ႇ ဢၼ်ပဵၼ်ယူႇတီႈထုင်ႉတႃဝၼ်းဢွၵ်ႇၵၢင်ၼၼ်ႉ တုမ်ႉယွၼ်ႈပႃးၸိုင်ႈမိူင်းၼိုင်ႈၽႃႇတင်းၼမ် ႁၢၼ်ႉတေႃႇထိုင်ယၢမ်းလဵဝ်ၵေႃႈ ပၢင်တိုၵ်းပႆႇယဵၼ်။ ယွၼ်ႉပၼ်ႁႃၼႆႉသေ ၼႂ်းမိူင်းတႆး မိူင်းႁူမ်ႈတုမ်မၢၼ်ႈ ၼမ်ႉမၼ်းၸၢၵ်ႈလႄႈ ၶၼ်ၶူဝ်းၵုၼ်ႇ ပုင်ႈၶိုၼ်ႈမႃးႁႅင်း ၵူၼ်းမိူင်းလႆႈႁႃသိုဝ်ႉယၢပ်ႇ မၢင်တီႈႁႃသိုဝ်ႉယင်းဢမ်ႇလႆႈလႄႈ ယၢပ်ႇၽိုတ်ႇတႃႇႁႃၵိၼ်လဵင်ႉတွင်ႉဝႆႉ။ ယၢမ်းလဵဝ် ၼႂ်းၸႄႈဝဵင်းတူၼ်ႈတီး တီႈမီးလုမ်းငဝ်ႈငုၼ်းလူင်ပွင်ၸိုင်ႈမိူင်းတႆးလႄႈ လုမ်းသၽႃးမိူင်းတႆးၼၼ်ႉ ႁၢၼ်ႉၶၢႆၶူဝ်းၵုၼ်ႇလႄႈ ပမ်ႉၼမ်ႉမၼ်းမၢင်တီႈ လႆႈပိၵ်ႉဢိုတ်းဝႆႉ။ တႃႇတေလႆႈၼမ်ႉမၼ်းၸၢၵ်ႈၼၼ်ႉ ၵူၼ်းမိူင်းလႆႈၵႂႃႇၶဝ်ႈထႅဝ်ပႂ်ႉသိုဝ်ႉ သဵင်ႈၶၢဝ်းယၢမ်းႁိုင်ၼၢၼ်းၼႆ ၵူၼ်းပိုၼ်ႉတီႈတူၼ်ႈတီးၵေႃႉၼိုင်ႈလၢတ်ႈ။ လိူဝ်သေၼၼ်ႉ ၶၼ်ၶူဝ်းၵုၼ်ႇ ဢၼ်ၵူၼ်းမိူင်းလႆႈၵိၼ်ယမ်ႉယူႇၵူႈဝၼ်းၼၼ်ႉၵေႃႈ ပုင်ႈၶိုၼ်ႈမႃးႁႅင်း။ မိူၼ်ၼင်ႇ ၶႆႇၵႆႇၼိုင်ႈလုၵ်ႈၼႆႉ 500-600 ပျႃး၊ ၶဝ်ႈသၢၼ်ပေႃႈသၼ်းဝႆႉ ၼိုင်ႈပႄႇလႂ် 5-6 ႁဵင်ပျႃး၊ ၼမ်ႉမၼ်းၵိၼ် ၼိုင်ႈဢႅပ်ႇၼိုင်ႈတဝ်ႈ မွၵ်ႈ 8000 ပျႃး။ ဢၼ်ႁၢႆႉႁႅင်းသမ်ႉ ၽၵ်းၵမ်ႇၸေႃႇၼိုင်ႈမတ်ႉၵူၺ်းၵေႃႈ ယင်းလႆႈသိုဝ်ႉၵိၼ်ယူႇ မွၵ်ႈ 1000 ပျႃး ဝႃႈၼႆ။ မိူဝ်ႈၼႆႉ ႁၢၼ်ႉမႄးလူတ်ႉၶိူင်ႈ ႁၢၼ်ႉၶၢႆၶူဝ်းၵုၼ်ႇယွႆႈ ႁၢၼ်ႉၶၢႆတၢင်းၵိၼ်မၢင်ႁၢၼ်ႉၼႆႉၵေႃႈ လႆႈပိၵ်ႉဢိုတ်းဝႆႉ။ ၸဝ်ႈႁၢၼ်ႉၸဝ်ႈသူၼ်ၼႆႉၵေႃႈ ဢမ်ႇၸၢင်ႈႁဵတ်းၵၢၼ်ၽုၵ်ႇသွမ်ႈလႆႈလီလီ၊ တႃႇၸၢင်ႈၵူၼ်းႁဵတ်းၵၢၼ်ၵိၼ်လၢႆဝၼ်းၼႆႉၵေႃႈ ပဵၼ်ဢၼ်ယၢပ်ႇၽိုတ်ႇႁႅင်းဝႆႉ ဝႃႈၼႆ။ ဝၼ်းထီႉ 29 လိူၼ်ထူၼ်ႈ 3 မိူဝ်ႈဝႃးဝၢႆးဝၼ်း မွၵ်ႈ 2 မူင်းၶိုင်ႈၼႆႉ ႁႅင်းၵၢၼ်ၵူၼ်းၼုမ်ႇတႆးၵေႃႉၼိုင်ႈ ၵႂႃႇလဵၼ်ႈၼမ်ႉတီႈၽၢႆလူင်မႄႈၵုင်း ၸႄႈတွၼ်ႈၵဵင်းမႂ်ႇသေ ၸူမ်ၼမ်ႉလူႉတၢႆၵႂႃႇ ဝႃႈၼႆ။ ႁႅင်းၵၢၼ်တႆးၼၼ်ႉ ပဵၼ်ၸၢႆးၸၢမ်ႇလူႇ ဢႃႇယု 24 ပီ ပဵၼ်ၵူၼ်းမိူင်းၸႄႈဝဵင်းလၢႆးၶႃႈ ၸိုင်ႈတႆးပွတ်းၸၢၼ်း။ ၽၢႆလူင်မႄႈၵုင်းၼႆႉ မီးဝႆႉၸႄႈဝဵင်းလွႆသၵဵတ်ႇ ၸႄႈတွၼ်ႈၵဵင်းမႂ်ႇ။ ယၢမ်းလဵဝ် ပဵၼ်ၶၢဝ်းႁွၼ်ႉမႆႈလႄႈ ၵူၼ်းပိုၼ်ႉတီႈဢိၵ်ႇပႃး ႁႅင်းၵၢၼ်ၵႂႃႇလိုဝ်ႈသဝ်းလဵၼ်ႈၼမ်ႉၵိုၼ်းၶွၼ်ႈ။ ၼင်ႇႁိုဝ်တေလွတ်ႈၽေးၼၼ်ႉ ၸဝ်ႈၼႃႈတီႈမၵ်းမၼ်ႈပဵၼ် ဢွင်ႈတီႈတႃႇလဵၼ်ႈၼမ်ႉယူႇသေတႃႉ ၵမ်ႈၽွင်ႈသမ်ႉ လူင်းၵႂႃႇလဵၼ်ႈၼမ်ႉ ဢွင်ႈတီႈမီးၽေး ဢၼ်ႁႄႉႁၢမ်ႈဝႆႉ ဝႃႈၼႆ။ ၸၢႆးၸၢမ်ႇလူႇ ဢၼ်လူႉတၢႆၵႂႃႇၼၼ်ႉၵေႃႈ ယွၼ်ႉလူင်းလဵၼ်ႈၼမ်ႉ ၼႂ်းဢွင်ႈတီႈႁႄႉႁၢမ်ႈဝႆႉသေ ထိုင်တီႈၵွၵ်းႁူဝ်တႅၵ်ႇ ၸူမ်ၼမ်ႉလူႉတၢႆၵႂႃႇၼႆ သိုဝ်ႇထႆးၼႂ်းပိုၼ်ႉတီႈ ႁၢႆးငၢၼ်းဢွၵ်ႇဝႆႉၼင်ႇၼႆ။ ၽွင်းမိူဝ်ႈဢမေႇရိၵၢၼ်ႇ သူင်ႇႁႅင်းသိုၵ်းၵႂႃႇၼႂ်းပိုၼ်ႉတီႈတႃဝၼ်းဢွၵ်ႇၵၢင်ထႅင်ႈ 3500 ၵေႃႉၼၼ်ႉ ႁူဝ်ပဝ်ႈသၽႃးမိူင်းဢီႇရၢၼ်ႇလၢတ်ႈဝႃႈ သင်တပ်ႉသိုၵ်းဢမေႇရိၵၢၼ်ႇ ၶဝ်ႈၵႂႃႇၼႂ်းပိုၼ်ႉတီႈၼႃႈလိၼ်မိူင်းဢီႇရၢၼ်းၼႆၸိုင် တူဝ်တၼ်းဝႆႉတႃႇတေတိုၵ်းတေႃးဝႆႉယူႇဝႃႈၼႆ။ ႁူဝ်ပဝ်ႈသၽႃးမိူင်းဢီႇရၢၼ်း မၢပ်ႇမႆႈဝႃႈ ဢမေႇရိၵၢၼ်ႇ ၼႄၾၢင်ႁၢင်ႈ ယိုၼ်ႈမိုဝ်းတႃႇဢုပ်ႇၵုမ်သေတႃႉ ၽၢႆႇလင်သမ်ႉ လၵ်ႉႁၢင်ႈႁႅၼ်းတႃႇတေတိုၵ်းတေႃးဝႆႉယူႇဝႃႈၼႆ။ ငဝ်ႈငုၼ်းတိူင်းသိုၵ်းပွတ်းၵၢင်ဢမေႇရိၵၢၼ်ႇ တႅမ်ႈတၢင်ႇဝႆႉတီႈၼိူဝ်သိုဝ်ႇတူင်ႇဝူင်း X ဝႆႉဝႃႈ ၽူႈၶဝ်ႈၸုမ်းတပ်ႉမရဵင်းလႄႈ ႁိူဝ်းသိုၵ်း USS Tripoli ႁွတ်ႈၽႅဝ်မႃးၼႂ်းပိုၼ်ႉတီႈယဝ်ႉဝႃႈၼႆ။ ဢမေႇရိၵၢၼ်ႇ မီးဝႆႉတိူင်းသိုၵ်းၾၢႆႇတိုၵ်းတေႃး 11 ဢၼ်သေ ၸႅၵ်ႇၽႄဝႆႉၸွမ်းၼင်ႇပၢႆးမိူင်း ၼမ်ႉလိၼ်ႁိၼ်ၽႃ။ တိူင်းသိုၵ်းပွတ်းၵၢင်ၼႆႉ လႆႈဢဝ်ပုၼ်ႈၽွၼ်းဝႆႉၼႂ်းတႃဝၼ်းဢွၵ်ႇၵၢင် ၵုၼ်ဢေးသျႃးလႄႈ ဢေးသျႃးၸဵင်ႇၸၢၼ်းဝၼ်းဢွၵ်ႇၸိူဝ်းၼႆႉ။ ၶၢဝ်ႇ ဝႃႇသျိင်ႇတၼ်ႇ ၽူတ်ႉ ၼႆႉၵေႃႈ ႁၢႆးငၢၼ်းဝႆႉဝႃႈ ငဝ်ႈငုၼ်းသိုၵ်းဢမေႇရိၵၢၼ်ႇ ႁၢင်ႈႁႅၼ်းတႃႇတေႁဵတ်းၽႅၼ်ၵၢၼ်သိုၵ်း ၼိူဝ်လိၼ်ၼႂ်းမိူင်းဢီႇရၢၼ်းဝႃႈၼႆ။ ၵူၺ်းၵႃႈ ၵဵဝ်ႇလူၺ်ႈလွင်ႈၼႆႉသေ ၽူႈမီးပုၼ်ႈၽွၼ်းၾၢႆႇလူင်ပွင်ၸိုင်ႈမိူင်းဢမေႇရိၵၢၼ်ႇတႄႉ ပႆႇလၢတ်ႈသင်ဝႆႉပဵၼ်တၢင်းၵၢၼ်။ ၽွင်းလူင်ၾၢႆႇၼွၵ်ႈမိူင်း မိူင်းဢမေႇရိၵၢၼ်ႇ လၢတ်ႈဝႃႈ ဢမ်ႇပႃးဢဵၼ်ႁႅင်းၾၢႆႇတပ်ႉလိၼ်ၵေႃႈ ၶေႃႈယိူင်းဢၢၼ်းၵၢၼ်သိုၵ်း တဵမ်ထူၼ်ႈလႆႈယူႇ။ ၵူၺ်းၵႃႈ လူဝ်ႇလႆႈႁၢင်ႈႁႅၼ်းဝႆႉ တႃႇငဝ်းလၢႆးဢၼ်ဢမ်ႇမုင်ႈမွင်းၼၼ်ႉဝႃႈၼႆ။ ၸုမ်းပၵ်းတႃပႂ်ႉတူၺ်းသုၼ်ႇလႆႈၵူၼ်း HRANA ပိုၼ်ၽၢဝ်ႇဝႆႉဝႃႈ ပၢင်တိုၵ်းဢမေႇရိၵၢၼ်ႇ ဢိတ်ႇသရေး တင်းဢီႇရၢၼ်း ဢၼ်တႄႇမႃးၼႂ်းဝၼ်းထီႉ 28 လိူၼ်ထူၼ်ႈ 2 တေႃႇထိုင်ယၢမ်းလဵဝ်ၼႆႉ ၵူၼ်းမိူင်းဢီႇရၢၼ်း လူႉတၢႆၵႂႃႇ 1500 ပၢႆယဝ်ႉဝႃႈၼႆ။ ၼႂ်းပီ 2026 ၼႆႉ ၵူၼ်းမိူင်းႁူမ်ႈတုမ်မိူင်းမၢၼ်ႈ ၸိူဝ်းလူဝ်ႇတၢင်းၸွႆႈထႅမ် ၵူၼ်းၼင်ႇၵၼ်ႁၼ်ထိုင်ၵၼ်ၼႆႉ မီးမွၵ်ႈ 16 လၢၼ်ႉပၢႆဝႃႈၼႆ။ ၼႂ်းၼၼ်ႉ တႃႇႁိမ်းၸမ် 5 လၢၼ်ႉ ပဵၼ်လုၵ်ႈဢွၼ်ႇဝႃႈၼႆ။ လွင်ႈၼႆႉ ၽိုၼ်လိၵ်ႈႁၢႆးငၢၼ်းၽႅၼ်ႇလိၼ်ဝႆ တီႈတိူင်းၸႄႈၵႅင်း ၶွပ်ႈတဵမ် 1 ပီ မိူဝ်ႈဝၼ်းထီႉ 28 လိူၼ်မၢတ်ႉၶျ်ၼႆႉ ႁၢႆးငၢၼ်းဝႆႉၼင်ႇၼႆ။ ၸုမ်းယူႇၼီႇသႅပ်ႉ လၢတ်ႈဝႃႈ လွင်ႈလူဝ်ႇတၢင်းၸွႆႈထႅမ်ဝႆႉ မီးၼမ်သေတႃႉ ငိုၼ်းၵွင်ၵၢင် တႃႇၵမ်ႉၸွႆႈသမ်ႉ မီးဝႆႉၵမ်ႈဢေႇၵူၺ်း။ လုၵ်ႈဢွၼ်ႇၼႂ်းမိူင်းႁူမ်ႈတုမ်မိူင်းမၢၼ်ႈၼႆႉ ထုၵ်ႇလီလႆႈမီးသုၼ်ႇသွၼ်လီၵူႈၵေႃႉဝႃႈၼႆ။ မိူဝ်ႈလိူၼ်မၢတ်ႉၶျ် ပီ 2025 ၼၼ်ႉ ပၵ်းသုၼ်တီႈမိူင်းမၢၼ်ႈပွတ်းၵၢင်သေ ၽႅၼ်ႇလိၼ်ဝႆၶွၼ်းၵႂႃႇႁၢဝ်ႈႁႅင်း ယွၼ်ႉပတိၶၢတ်ႈသိုၵ်းသိူဝ်လႄႈ ၽေးသၽႃႇဝသေ ႁဵတ်းႁႂ်ႈလုၵ်ႈဢွၼ်ႇၼႂ်းမိူင်းမၢၼ်ႈ ၼပ်ႉႁူဝ်လၢၼ်ႉ လႆႈႁူပ်ႉလွင်ႈယၢပ်ႇၽိုတ်ႇၵပ်းၵိၼ်းလၢႆလွင်ႈ။ ဝၢႆးသေၽႅၼ်ႇလိၼ်ဝႆၵႂႃႇယဝ်ႉ ၼႂ်းၶၢဝ်းတၢင်း 1 ပီ ၸုမ်းယူႇၼီႇသႅပ်ႉ လႆႈႁူမ်ႈၵၼ်တင်း ၸုမ်းႁူမ်ႈၽၢၵ်ႈၼႃႈၵၢၼ်လၢႆလၢႆၸုမ်းသေ ၸွႆႈထႅမ်ၵူၼ်းမိူင်းမၢၼ်ႈ ၸိူဝ်းလႆႈထူပ်းၽေးၽႅၼ်ႇလိၼ်ဝႆ 4 လၢၼ်ႉပၢႆ။ ၼႂ်းၼၼ်ႉ ပႃးလုၵ်ႈဢွၼ်ႇ 2 လၢၼ်ႉပၢႆဝႃႈၼႆ။ ၸုမ်း UN OCHA မြန်မာၶဝ် လၢတ်ႈဝႆႉဝႃႈ တႄႇဢဝ်သိုၵ်းမၢၼ်ႈယိုတ်းဢႃႇၼႃႇၸိုင်ႈမိူင်းမႃး ၼႂ်းပီ 2021 မိူင်းႁူမ်ႈတုမ်မိူင်းမၢၼ်ႈ ၸိူဝ်းလႆႈၽၢတ်ႇယၢၼ်ႁိူၼ်းယေး မီးယူႇ 3 လၢၼ်ႉပၢႆဝႃႈၼႆ။ ယွၼ်ႉၽွၼ်းတုမ်ႉယွၼ်ႈ ဢၼ်သိုၵ်းမၢၼ်ႈယိုတ်းဢႃႇၼႃႇလႄႈ ပတိၶၢတ်ႈပၢင်တိုၵ်းသိုၵ်းသိူဝ်ၸိူဝ်းၼႆႉသေ လုၵ်ႈဢွၼ်ႇၼႂ်းမိူင်းမၢၼ်ႈ ၼပ်ႉႁူဝ်လၢၼ်ႉၵေႃႉ လႆႈႁၢမ်းသုၼ်ႇသွၼ်လိၵ်ႈလၢႆး ဢမ်ႇလႆႈလွင်ႈၵမ်ႉၸွႆႈတူၺ်းထိုင်ပၼ် ၽၢႆႇပၢႆးယူႇလီလႄႈ ႁဵတ်းႁႂ်ႈတုမ်ႉတိူဝ်ႉပၢႆးၸႂ် ဢမ်ႇမီးလွင်ႈႁူမ်ႇလူမ်ႈၼႆယဝ်ႉ။ ဝၼ်းထီႉ 28 လိူၼ်ထူၼ်ႈ 3 ၼႆႉ ၵူၼ်းမိူင်းဢမေႇရိၵၢၼ်ႇ ၼႂ်းဝဵင်းယႂ်ႇဝဵင်းလူင်ၶဝ် လၢႆလၢႆတီႈ ဢွၼ်ၵၼ်ၶွၼ်ႉတုမ်ၵၼ် ၼႄၵၢင်ၸႂ်တေႃႇ ၸွမ်ၸိုင်ႈမိူင်းဢမေႇရိၵၢၼ်ႇ တေႃႇၼႄႇထရမ်ႉ။ ပၢင်ၼႄၵၢင်ၸႂ်ၼႆႉ ပဵၼ်ပွၵ်ႈၵမ်းသၢမ် သႂ်ႇၸိုဝ်ႈဝႆႉဝႃႈ No Kings။ ၵူၼ်းၶဝ်ႈႁူမ်ႈၼႄၵၢင်ၸႂ် ၼမ်လိူဝ်မိူဝ်ႈသွင်ၵမ်းပူၼ်ႉမႃးၼၼ်ႉ။ ၼႂ်းပၢၼ် တေႃႇၼႄႇထရမ်ႉ ၶိုၼ်ႈမႃးပဵၼ်ၸွမ်ၸိုင်ႈမိူင်းဢမေႇရိၵၢၼ်ႇ ၵမ်းထူၼ်ႈသွင်ၼႆႉ ၵႃႈၸႂ်ႉၸၢႆႇ လွင်ႈယူႇသဝ်းၵိၼ်ယမ်ႉ ၶိုၼ်ႈသုင်မႃး မီးလွင်ႈတဵၵ်းတဵင်ၼိူဝ်ၵူၼ်းၸိူဝ်းၶၢႆႉၵႂႃႇယူႇသဝ်း ၼႂ်းမိူင်းဢမေႇရိၵၢၼ်ႇ ႁၢဝ်ႈႁႅင်းလႄႈ လွင်ႈပၼ်ႁႃပၢင်တိုၵ်း တီႈမိူင်းဢီႇရၢၼ်း ၸိူဝ်းၼႆႉဝႃႈၼႆ။ ပၢင်ၼႄၵၢင်ၸႂ် No Kings ၼႆႉ ၸတ်းႁဵတ်းၵႂႃႇတီႈဝဵင်းလူင် ဝႃႇသျိင်ႇတၼ်ႇ DC၊ ၼိဝ်းယွၵ်ႉ မိူင်းဢမေႇရိၵၢၼ်ႇလႄႈ ဢိၵ်ႇထႅင်ႈလၢႆလၢႆဝဵင်း ၼႂ်းၵုၼ်ယူးရူပ်ႉၸိူဝ်းၼၼ်ႉ။ ၶၢတ်ႈလၢမ်းဝႆႉဝႃႈ မီးၵူၼ်းၶဝ်ႈႁူမ်ႈ 80,000 ပၢႆၼႆသေတႃႉ ပႆႇၸၢင်ႈယိုၼ်ယၼ်လႆႈ။ မိူဝ်ႈပၢင်ၼႄၵၢင်ၸႂ်ပူၼ်ႉမႃးၼၼ်ႉၵေႃႈ မီးၵူၼ်းၶဝ်ႈႁူမ်ႈယူႇ ၼပ်ႉႁူဝ်မိုၼ်ႇၵေႃႉ။ ပၢင်ၼႄၵၢင်ၸႂ်ပွၵ်ႈၼႆႉ ၵူၼ်းမိူင်းဢွၼ်ၵၼ်သၢၼ်ၶတ်း လွင်ႈၸွမ်ၸိုင်ႈထရမ်ႉလႄႈ ၸဝ်ႈၵၢၼ်ပၢႆးမၢၵ်ႈမီးၶဝ် ၶႂ်ႈယိပ်းၵမ်ဢႃႇၼႃႇဝႆႉၵေႃႉလဵဝ်သေ သုမ်ႇငမ်းၼိူဝ်ၵူၼ်းမိူင်းၼၼ်ႉဝႃႈၼႆ။ ဝၢႆးလင်ထရမ်ႉ ၶိုၼ်ႈမႃးပဵၼ်ၸွမ်ၸိုင်ႈမိူင်းဢမေႇရိၵၢၼ်ႇ ပွၵ်ႈၵမ်းသွင် ၼႂ်းႁူဝ်ပီ 2025 ၼၼ်ႉ မၼ်းၸၢႆးၺႃးထတ်းသၢင်လၢတ်ႈဝႃႈ ၸႂ်ႉတိုဝ်းဢႃႇၼႃႇ သုၼ်ႇလႆႈႁဵတ်းသၢင်ႈၸွမ်ၸိုင်ႈ ပူၼ်ႉတီႈလိူဝ်ႁႅင်း။ လွင်ႈႁဵတ်းသၢင်ႈၸွမ်ၸိုင်ႈထရမ်ႉ မၢင်ဢၼ်ၼႆႉ ပူၼ်ႉပႅၼ်ပၵ်းပိူင်မၢႆမီႈသေ ပဵၼ်ဢၼ်လွၵ်ႇငိုတ်ႉတေႃႇတီႇမူဝ်ႇၶရေႇသီႇ မိူင်းဢမေႇရိၵၢၼ်ႇဝႆႉယူႇဝႃႈၼႆ။ ယၢမ်းလဵဝ် ၼႂ်းၸိုင်ႈထႆးလၢႆလၢႆတီႈ ၽုၼ်ႇၵႂၼ်း PM 2.5 ၼမ်ၵိူၼ်းႁႅင်း ထိုင်တီႈတုမ်ႉယွၼ်ႈပႃးပၢႆးယူႇလီၵူၼ်းမိူင်းဝႆႉၼႆ ၸဝ်ႈၼႃႈတီႈထႆးလၢတ်ႈဝႆႉၼင်ႇၼႆ။ တႄႇလိူၼ်ထူၼ်ႈ 2 ပူၼ်ႉမႃးၼႆႉ တေႃႇထိုင်ယၢမ်းလဵဝ် ၼႂ်းၸိုင်ႈထႆးလၢႆလၢႆၸႄႈဝဵင်းပိူင်ယႂ်ႇ ၼႂ်းပိုၼ်ႉတီႈပွတ်းႁွင်ႇ ၸႄႈတွၼ်ႈၵဵင်းမႂ်ႇၼႆႉ ၽုၼ်ႇၵႂၼ်း PM 2.5 ၼမ်ၵိူၼ်းႁႅင်း။ ၸွမ်းၼင်ႇၽူႈမီးပုၼ်ႈၽွၼ်းၶဝ်ပိုၼ်ၶၢဝ်ႇဝႆႉတႄႉ ယၢမ်းလဵဝ်တီႈဝဵင်းၵဵင်းမႂ်ႇၼႆႉ ပဵၼ်ဝဵင်းၽုၼ်ႇၵႂၼ်းၼမ်သုတ်း ၼိူဝ်လုမ်ႈၾႃႉမၢႆၼိုင်ႈ။ မေႃယႃၶဝ်ၵေႃႈ လၢတ်ႈပၼ်ၾၢင်ႉဝႆႉဝႃႈ ၽုၼ်ႇၵႂၼ်းၸိူဝ်းၼႆႉ ၸၢင်ႈတုမ်ႉယွၼ်ႈပၢႆးယူႇလီၵူၼ်းမိူင်း မိူၼ်ၼင်ႇၸၢင်ႈပဵၼ်ၼိူဝ်ႉၼင်ၶူမ်ႈၵၢႆး မူင်ႈမႅင်း ၸၢင်ႈတိတ်းၸပ်းၵၼ်ငၢႆႈလႄႈ တင်းပဵၼ်ထူၺ်ႈၸႂ်ၵပ်ႉၸိူဝ်းၼႆႉဝႃႈၼႆ။ လိူဝ်ၼၼ်ႉ ၸၢင်ႈပဵၼ်ပႃးတႃၸဵပ်းတႃသႅပ်ႇ တႃၶူမ်း ၵၢၼ်ႁုၼ်ႈမုၼ်းဢွၵ်းဢေႃလုၵ်ႈဢွၼ်ႇ ႁႅင်းဢႄႇလူင်း ၸၢင်ႈတုမ်ႉယွၼ်ႈပႃးၵူၼ်းထဝ်ႈဢႃႇယုယႂ်ႇလႄႈ ၵူၼ်းတၢႆၽၢၵ်ႇၸိူဝ်းၼႆႉထႅင်ႈဝႃႈၼႆ။ ယွၼ်ႉၼၼ် ၽူႈမီးပုၼ်ႈၽွၼ်းၶဝ် တိုၵ်းသူၼ်းလၢတ်ႈပၼ်ၾၢင်ႉဝႃႈ သင်ဢွၵ်ႇတႃႈဢွၵ်ႇတၢင်း ႁႂ်ႈသႂ်ႇၽႃႈတူမ်းသူပ်းၶူႈၼင် သင်ပဵၼ်လႆႈ ငိူင်ႉဝႄႈလွၵ်ႇဢွၵ်ႇမႃးၵႂႃႇတၢင်းၼွၵ်ႈ ၵႆႉၵိၼ်ပၼ်ၼမ်ႉၼမ်ၼမ်ဝႃႈၼႆ။ သဵင်ၵွင်ႈလင်ၼိုင်ႈၵမ်း သဵင်ႁႆႈၵူၼ်းမိူင်းလင်ၵႂႃႇၵူႈႁိူၼ်း။ ပၢင်တိုၵ်းႁဵတ်းႁႂ်ႈၵူၼ်းမိူင်းလူႉသုမ်းၵူႈလွင်ႈ။ ယႃႇပၼ်ၾႆးပၢင်တိုၵ်းလၢမ်းၽႄႈၽဝ်ႁိူၼ်းယေး ဝၢၼ်ႈသူၼ်ႁႆႈၼႃးၵူၼ်းမိူင်း။ ယႃႇႁႂ်ႈၾႆးပၢင်တိုၵ်းပိၵ်ႉဢိုတ်းသဵၼ်ႈတၢင်းၶိုၼ်ႈယႂ်ႇ လွင်ႈမုင်ႈမွင်းတိုဝ်ႉတၢင်းၵူၼ်းၼုမ်ႇလႄႈလုၵ်ႈဢွၼ်ႇႁဵၼ်း။ ပၢင်တိုၵ်းဢမ်ႇမီးဝႃႈၽႂ်ပေႉၽႂ်သုမ်း ၵူၺ်းမီးဝႃႈၵူၼ်းတၢႆ သၢႆၸႂ်ၶၢတ်ႇ မၢတ်ႇၸဵပ်း လူႉလႅဝ် သုမ်းၵူႈလွင်ႈယွၼ်ႉမၼ်းၵူၺ်း။ ၵမ်းၼႆႉ ပီႈၼွင်ႉႁဝ်းၶႃႈ တေသိုပ်ႇလႆႈငိၼ်းထွမ်ႇ ပွင်ႇၵႂၢမ်းလွင်ႈ ၵၢၼ်မႄႈဝၢၼ်ႈၼႆႉ ၸၢင်ႈၺႃးၵိၼ်ၸိၵ်းတွၵ်ႇၸွၵ်းလိူဝ်သေၵၼ်တၢင်ႇသႅၼ်း ၼႆၼၼ်ႉၶႃႈဢေႃႈ။ ဢိင်ၼိူဝ်ၵၢၼ်ႁႃၵိၼ်လဵင်ႉတွင်ႉယၢပ်ႇၽိုတ်ႇသေ ၵူၼ်းမိူင်းတႆးၵမ်ႈၼမ် ၶဝ်ႈႁႃႁဵတ်းၵၢၼ်ၼႂ်းမိူင်းထႆး။ ႁႅင်းၵၢၼ်ၼႂ်းမိူင်းထႆးမီးၼမ်လႄႈ ၾၢႆႇတူၺ်းလူလွမ်ႁႅင်းၵၢၼ် တုၵ်းယွၼ်းႁႂ်ႈလူင်ပွင်ၸိုင်ႈထႆး ဢွၵ်ႇပိူင်ႁႄႉၵင်ႈပၼ်ႁႅင်းၵၢၼ်ၵူႈသႅၼ်းထၢၼ်ႈ။ ၵူၺ်းၵႃႈ ႁႅင်းၵၢၼ်ၸိူဝ်းဢမ်ႇပႆႇလႆႈႁပ်ႉလွင်ႈၵႅတ်ႇၶႄတူၺ်းထိုင်မီးထႅင်ႈၼမ်။ ဢိင်ၼိူဝ်ၵၢၼ်ဝၢၼ်ႈၵၢၼ်မိူင်းဢမ်ႇလီသေ ပိူဝ်ႈတႃႇတူၺ်းထိုင်ႁႅင်းၵၢၼ်မိူင်းထႆးမီးဝႆႉယူႇသေတႃႉ ဢမ်ႇႁူမ်ႇငမ်းလႆႈႁႅင်းၵၢၼ်တင်းသဵင်ႈ။ ဢၼ်ႁၢင်ႈႁၢႆႉၵေႃႈ ၵူၼ်းၸိူဝ်းႁဵတ်းၵၢၼ်ၸွမ်းပေႃႈလဵင်ႉၼၢႆးၸၢင်ႈသုၼ်ႇတူဝ် ဢမ်ႇၼၼ် ဢၼ်ႁဵတ်းၵၢၼ်ဢမ်ႇၶႂ်ႈဢွၵ်ႇၸိုဝ်ႈဢွၵ်ႇသဵင်သေ ႁဵတ်းၵၢၼ်ၸိူဝ်းၼၼ်ႉ ၸၢင်ႈၺႃးၵိၼ်ၸိၵ်းတွၵ်ႇၸွၵ်းၼမ်။ လွင်ႈၼႆႉ ၸၢႆးသႂ်ၸိုၼ်ႈမိူင်း တေႁၢႆးငၢၼ်းၼႄပၼ်ၵႂႃႇၶႃႈဢေႃႈ။ ႁႅင်းၵၢၼ်ယၢၼ်မိူင်းၼႆႉ ၵမ်ႈၼမ်လႆႈႁဵတ်းၵၢၼ်ၼၵ်းၵၢၼ်ၼႃ ၸဵမ်ဢဝ်ၵၢၼ်ၵေႃႇသၢင်ႈ ၵၢၼ်ၽုၵ်ႇသွမ်ႈ လဵင်ႉသတ်းလႄႈ ပႃးၸဵမ်ၵၢၼ်မႄႈဝၢၼ်ႈပေႃႈဝၢၼ်ႈ ဢၼ်ပတ်းၽဵဝ်ႈႁဵတ်းလွင်ႈမူတ်းသႂ်ၼႂ်းႁူင်းၵၢၼ်လၢႆသႅၼ်းလႄႈ ႁိူၼ်းယေးပေႃႈလဵင်ႉၼၢႆးၸၢင်ႈၸိူဝ်းၼႆႉ။ ပေႃးပဵၼ်ၵူၼ်းႁဵတ်းၵၢၼ်ၼႂ်းႁူင်းၵၢၼ် ၼႂ်းၶွမ်ႇပၼီႇၸိူဝ်းၼႆႉတႄႉ လႆႈႁဵတ်းၸွမ်းၵၼ်လၢႆၵေႃႉလႄႈ သင်ဝႃႈပေႃႈလဵင်ႉၼၢႆးၸၢင်ႈ ဢမ်ႇမီးလွင်ႈပူင်ႇသႂ်မႃး သင်ဢမ်ႇၸၢႆႇပၼ်ၵႃႈႁႅင်းတဵမ်ထူၼ်ႈမႃးၼႆ ၸၢင်ႈလႆႈဢွၵ်ႇသဵင်ၸွမ်းၵၼ်ပဵၼ်မူႇပဵၼ်ၸုမ်း။ ၵူၺ်းၵႃႈ ၵူၼ်းၸိူဝ်းႁဵတ်းၵၢၼ်မႄႈဝၢၼ်ႈပေႃႈဝၢၼ်ႈ ၵူၼ်းၸိူဝ်းႁဵတ်းၵၢၼ်ၸွမ်းပေႃႈလဵင်ႉၼၢႆးၸၢင်ႈ တီႈႁိူၼ်းတီႈယေးတႄႉ ၵမ်ႈၼမ်လႆႈႁဵတ်းၵေႃႉလဵဝ် မၢင်ၵေႃႉလႆႈယူႇၵိၼ်ၸွမ်းၼႂ်းႁိူၼ်းပေႃႈလဵင်ႉၼၢႆးၸၢင်ႈၵေႃႈမီး။ ၵူၼ်းဢၼ်လႆႈယူႇၵိၼ်ၸွမ်းပေႃႈလဵင်ႉၼၢႆးၸၢင်ႈ ၵူၼ်းဢၼ်လႆႈယူႇၵိၼ်ၸွမ်းပေႃႈလဵင်ႉမႄႈလဵင်ႉၼႆႉ ၸၢင်ႈသုမ်းသုၼ်ႇလိူဝ်သေၵႂႃႇႁဵတ်းၵၢၼ်ပဵၼ်မုၵ်ႉပဵၼ်ၵေႃ ၵွပ်ႈဝႃႈတႃႇၵူၼ်းၼမ်တေႁူႉႁၼ်ၸွမ်းလႆႈၼၼ်ႉယၢပ်ႇ။ သင်ၵႂႃႇၺႃးပေႃႈလဵင်ႉၼၢႆးၸၢင်ႈ ဢၼ်ဢမ်ႇၶႂ်ႈႁဵတ်းၸွမ်းၶွပ်ႇၸွမ်းပိူင်ၸိုင် ပေႃးထိုင်ၶၵ်ႉတွၼ်ႈဢၼ်လူဝ်ႇၸႅင်ႈၸဝ်ႈၼႃႈတီႈမႃး ၸၢင်ႈသုၵ်ႉၸႂ် ၸၢင်ႈၺႃးမၢပ်ႇမႂ်တင်းၵူၼ်းႁဵတ်းၵၢၼ်လႄႈ ပေႃႈလဵင်ႉၼၢႆးၸၢင်ႈမၼ်းထႅင်ႈလူးၵွၼ်ႇ။ တႃႇပတ်းၽဵဝ်ႈၵႂၢတ်ႇထူလၢင်ႉၵဵင်ႈၼၼ်ႉ ၵမ်ႈၼမ်ၸၢင်ႈၼၢင်းယိင်းႁဵတ်း ၸဵမ်ဢဝ်ႁူင်းႁႅမ်းလႄႈၼႂ်းႁိူၼ်း။ ပေႃးပဵၼ်ၵူၼ်းၸၢႆးတႄႉ မီးၵမ်ႈဢေႇ။ ၼၢင်းယိင်းမၢင်ၸိူဝ်းၵႂႃႇၺႃးပေႃႈလဵင်ႉမႄႈလဵင်ႉ ပေႉၵိၼ်လူလၢႆ လူၺ်ႈဢမ်ႇလႆႈၵႃႈမၢၵ်ႇၵႃႈႁႅင်းတဵမ်ထူၼ်ႈၵေႃႈမီး။ မၢင်ၵေႃႉပဵၼ်ၼၢင်းယိင်းၸပ်းတွင်ႉမၢၼ်းဝႆႉယဝ်ႉသေတႃႉ ပေႃႈလဵင်ႉမႄႈလဵင်ႉဢမ်ႇပၼ်လိုဝ်ႈလႄႈ ထိုင်တီႈတူၵ်းလုၵ်ႈၵေႃႈမီး။ မိူၼ်ၼင်ႇၼၢင်းယိင်းတႆးႁႅင်းၵၢၼ်ယၢၼ်မိူင်း ၼၢင်းႁွမ်ၶမ်း ဢႃႇယု 35 ပီ ၵေႃႉၼိုင်ႈ ႁဵတ်းၵၢၼ်မႄႈဝၢၼ်ႈသေ ဢမ်ႇလႆႈလိုဝ်ႈလႆႈသဝ်းလႄႈ တူၵ်းလုၵ်ႈ။ တီႈဢၼ်မၼ်းၼၢင်းႁဵတ်းၵၢၼ်ၼႆႉ မီးဝႆႉမႄႈဝၢၼ်ႈသၢမ်ၵေႃႉယူႇသေတႃႉ ၵၢၼ်သမ်ႉၼမ်ၼႃႇဢႃးလႃးလႄႈ တႃႇလႆႈသုၼ်ႇလိုဝ်ႈယၢပ်ႇဝႆႉ ဝႃႈၼႆ။ တေႃႈၼင်ႇလုၵ်ႈတူၵ်းယဝ်ႉၵေႃႈ ဢမ်ႇလႆႈလိုဝ်ႈလီလီ။ မၼ်းၼၢင်းႁိမ်ဢဝ်ၶၢဝ်းယၢမ်းဢိတ်းဢွတ်းသေ ၵႂႃႇၶုတ်ႇႁူင်းလုၵ်ႈ။ ဝၢႆးၶုတ်ႇႁူင်းလုၵ်ႈယဝ်ႉ ၸွမ်းၼင်ႇပိူင်မေႃယႃၶဝ်လၢတ်ႈတႄႉ တေလႆႈလိုဝ်ႈတီႈဢေႇသုတ်း 2-3 ဝၼ်း ထိုင် 1 လိူၼ်ၼႆသေတႃႉ ဢမ်ႇလႆႈၶၢဝ်းယၢမ်း။ ဝၢႆးၶုတ်ႇႁူင်းလုၵ်ႈယဝ်ႉ တၵ်းတေဢမ်ႇလႆႈယွင်ႈၼၵ်း။ ပေႃးပဵၼ်ၶူဝ်းဢၼ်ၼၵ်း 5 ၵီႇလူဝ်ႇၵရမ်ႇ ၶိုၼ်ႈၼိူဝ်ၸိုင် တၵ်းတေလႆႈဝႄႈ။ ပေႃးယုၵ်ႉၸၢင်ႈတိူဝ်ႉၸဵပ်းႁူင်းလုၵ်ႈဢၼ်ၶုတ်ႇဝႆႉၼၼ်ႉၼႆသေတႃႉ မႄႈဝၢၼ်ႈၵမ်ႈၼမ်ဝႄႈဢမ်ႇလႆႈ။ ၼၢင်းႁွမ်ၶမ်းၼႆႉ ႁပ်ႉၵၢၼ်ဢၼ်ၶွမ်ႇပၼီႇႁႃၵၢၼ်ၼၼ်ႉႁႃပၼ်။ ယူႇတီႈၶွမ်ႇပၼီႇႁႃၵၢၼ်ၼၼ်ႉ ႁႃၵၢၼ်ပၼ်တီႈလႂ်ၵေႃႈ လႆႈၵႂႃႇႁဵတ်းၵၢၼ်တီႈၼၼ်ႈ။ မၢင်ပွၵ်ႈၵေႃႈ ၵႂႃႇၺႃးတီႈဢၼ်ဢမ်ႇမီးၶၢဝ်းလိုဝ်ႈၶၢဝ်းယင်ႉ။ ဢွင်ႈတီႈဢၼ်မၼ်းၼၢင်းႁဵတ်းၵၢၼ်ၸဵတ်ႉထူၵႂၢတ်ႇလၢင်ႉ ထိုင်တီႈတူၵ်းလုၵ်ႈၼႆႉ တင်းမူတ်းမီး 11 ႁွင်ႈ။ ပဵၼ်ႁွင်ႈၵူၼ်းႁဵတ်းၵၢၼ်ၼႂ်းႁူင်းၵၢၼ်ၼၼ်ႉ လႆႈၵဵပ်းၽဵဝ်ႈယုၵ်းယၵ်းၵူႈႁွင်ႈႁွင်ႈ လႄႈ လၢင်ႉႁွင်ႈၽၢႆႈၵူႈႁွင်ႈႁွင်ႈ။ မၢင်ဝၼ်းလႆႈႁဵတ်းၵၢၼ်ပူၼ်ႉၶၢဝ်းယၢမ်း ဢူဝ်ႇဝႃႇထၢႆမ်း။ တိုၵ်းဢၼ်မၼ်းၼၢင်းႁဵတ်းၵၢၼ်ၼႆႉ မီး 13 ၸၼ်ႉ။ မၢင်ဝၼ်းပေႃးလႆႈႁဵတ်းၵၢၼ်ပူၼ်ႉၶၢဝ်းယၢမ်း လႆႈလၢင်ႉႁွင်ႈၼမ်ႉတင်း 13 ၸၼ်ႉ တႄႇဢဝ်ၸၼ်ႉ 1 ထိုင်ၸၼ်ႉ 13 ဝႃႈၼႆ။ 1 ဝၼ်းၼႆႉ လႆႈၵႃႈႁႅင်း 357 ဝၢတ်ႇ။ ၸွမ်းၼင်ႇပိူင်လူင်ပွင်ၸိုင်ႈတမ်းဝႆႉတႄႉ ၵဵင်းမႂ်ႇၼႆႉ တီႈဢေႇသုတ်း ၵိုင်ႇလီလႆႈ 380 ဝၢတ်ႇသေတႃႉ ဢမ်ႇလႆႈပဵင်းၼၼ်ႉ။ ၸႃႇတိတီႈၵိူတ်ႇမၼ်းၼၢင်း ပဵၼ်ၼႂ်းၸႄႈဝဵင်းလၢင်းၶိူဝ်း ၸိုင်ႈတႆးပွတ်းၸၢၼ်း။ ၶဝ်ႈႁဵတ်းၵၢၼ်မိူင်းထႆး ၸဵမ်မိူဝ်ႈဢႃႇယုတိုၵ်ႉလႆႈ 15 ပီ။ မၼ်းၼၢင်းယၢမ်ႈႁဵတ်းၵၢၼ်ၼၵ်းၵၢၼ်ၼႃမႃးၸဵမ်လဵၵ်ႉ။ ဝၢႆးတႄႇၼႃႈႁိူၼ်းယဝ်ႉ ၸင်ႇႁၼ်ဝႃႈ ႁဵတ်းၵၢၼ်မႄႈဝၢၼ်ႈ တေလႅပ်ႈသႃႇၼႆလႄႈ ၸင်ႇၶၢႆႉလၢႆႈၵၢၼ်။ ၵၢၼ်ဢၼ်မၼ်းၼၢင်းႁဵတ်းထိုင်လုၵ်ႈတူၵ်းၼႆႉ လႆႈပဵၼ်လၢႆးဝၼ်းၵူၺ်းလႄႈ ဢမ်ႇမီးသုၼ်ႇလိုဝ်ႈတဵမ်ထူၼ်ႈ ၼင်ႇၵူၼ်းႁဵတ်းၵၢၼ်လၢႆးလိူၼ်။ ပေႃးလိုဝ်ႈၵေႃႈ ဢမ်ႇမီးငိုၼ်းၶဝ်ႈလႄႈ ၵမ်ႈၼမ်ဢမ်ႇၶႂ်ႈလိုဝ်ႈ။ သင်ဝႃႈဢွၵ်ႇၵၢၼ်ၽွင်းၸပ်းတွင်ႉၼႆၵေႃႈ ဢမ်ႇလႆႈၵႃႈသၢႆႈတႅၼ်းသင်သေဢိတ်း ဝႃႈၼႆ။ သင်ဝႃႈၵူဝ်သုမ်းသုၼ်ႇၸိူင်ႉၼႆ ၸဵမ်ပိုင်း မိူဝ်ႈတေလူင်းႁဵတ်းၵၢၼ်မႄႈဝၢၼ်ႈၼၼ်ႉ ႁဵတ်းတီႈလႂ်သေဢမ်ႇဝႃႈ ႁႂ်ႈလဵပ်ႈႁဵၼ်းတူၺ်း ၵၢၼ်ၼၵ်းၵၢၼ်မဝ်လႄႈ သုၼ်ႇလႆႈသုၼ်ႇပဵၼ် ၼႂ်းၼႃႈၵၢၼ်ၸိူဝ်းၼႆႉ။ ပေႃႈလဵင်ႉၼၢႆးၸၢင်ႈ ၸင်ႇၵႂႃႇတၢင်ႇသဵၼ်ႈၸိုဝ်ႈ တီႈလူင်ပွင်ၸိုင်ႈ ပဵၼ်တၢင်းၵၢၼ်ၼႆၸိူဝ်းၼႆႉ။ သင်ဝႃႈပဵၼ်ၽေးၵိုင်ႉၵၢင်ႉမႃးသေလွင်ႈလွင်ႈ ပေႃးဢမ်ႇၸႂ်ႈတၢင်းၵၢၼ် တေၸၢင်ႈမီးလွင်ႈၶွင်ႈၶမ်။ ၵူၺ်းၵႃႈ ၵမ်းလိုၼ်း သင်ပေႃႈလဵင်ႉၼၢႆးၸၢင်ႈ ဢမ်ႇတၢင်ႇသဵၼ်ႈၸိုဝ်ႈပဵၼ်တၢင်းၵၢၼ်ၵေႃႈယႃႇ သင်ထူပ်းၽေးမႃး ႁႂ်ႈလၢတ်ႈၸုမ်းၵဵဝ်ႇၶွင်ႈ ၵႄႈလိတ်ႈပၼ်ၵေႃႈလႆႈ။ ၸင်ႇၼၼ်လႄႈ ႁႂ်ႈလဵပ်ႈႁဵၼ်းႁူႉဝႆႉ ပိူင်ႁႅင်းၵၢၼ်လီလီ။ ၼွင်ႉဢွၼ်း ၸုမ်းႁႅင်းၵၢၼ်ယိင်း တႃႇလွင်ႈၽဵင်ႇပဵင်း WJG လၢတ်ႈၼႄဝႆႉၼင်ႇၼႆ။ ဝႃႈ ဢမ်ႇဝႃႈတေပဵၼ်ၵႂႃႇတီႈလႂ် ပဵၼ်ၼႂ်းၼႃႈပေႃႇရိသတ်းႁႃႉ ၵႂႃႇႁပ်ႉႁင်းၵူၺ်းႁႃႉၼႆ ယိင်ႈၵႂႃႇႁပ်ႉႁင်းၵူၺ်းၼိုင်ႈ ၶႅၼ်းႁႂ်ႈလူဝ်ႇပွင်ၵၼ်တူဝ်ၸဝ်ႈၵဝ်ႇဢႃႈ။ ၵၢၼ်တီႈႁဝ်းၵႂႃႇႁဵတ်းမႄႈဝၢၼ်ႈ မၼ်းတေမီးဢၼ်ပိူၼ်ႈတွၵ်ႇဝတ်းတွၵ်ႇဝႂ်ႁေၵေႃႈ မီးဝေးလႃးၼေႃႈ။ ၼိုင်ႈ ပေႃးႁဝ်းၶဝ်ႈၵႂႃႇႁဵတ်းၼိုင်ႈ ဢၼ်လိူမ်ႈလႅၵ်ႈၼႆႉ ႁဝ်းၶဝ်ႈၵႂႃႇ ႁဝ်းဢမ်ႇလႆႈတွၵ်ႇဝတ်းတွၵ်ႇဝႂ် ဢမ်ႇမီးဢီႈသင်ၼႆ ႁဝ်းတေလႆႈ ပပ်ႉပုင်ဝႆႉၼႆ ၼိုင်ႈဝၼ်း ဢၼ်တီႈႁဝ်းၵႂႃႇႁဵတ်းၼၼ်ႉ ဝႃႈမိူဝ်ႈလဵဝ်မႃးလၢႆ မႃးထိုင်ၵႃႈၼႆႈလၢႆမူင်း မိူဝ်ႈလၢႆမူင်းၼႆ ႁဝ်းတေလႆႈမီးလၵ်းထၢၼ်ႁေ ႁဝ်းၵေႃႈတႅမ်ႈဝႆႉ ဝႃႈပဵၼ်ဝၼ်းပဵၼ်လိူၼ်ၼႆၼၼ်ႉၼႃႇၼေႃႈ။ ဢၼ်ၼၼ်ႉ လႄႈၵေႃႈ ႁဝ်းတေလႆႈ ဢၼ်သမ်ၶၼ်ႁႂ်ႈပိူၼ်ႈထႅင်ႈၼိုင်ႈ ႁဝ်းတေလႆႈႁူႉၸိုဝ်ႈတႄႉမႄႈ ၸိုဝ်ႈတႄႉ ၼၢမ်းသၵုၼ်ၶွင်ပိူၼ်ႈ ဢၼ်တႄႉတႄႉမၼ်း တီႈႁဝ်းၵႂႃႇႁဵတ်းၵၢၼ်ၼၼ်ႉ ပိူၼ်ႈၸိုဝ်ႈဢီႈသင်တႄႉၼႆႉ ဢမ်ႇၸႂ်ႈဝႃႈ မႄႈလဵင်ႉ မႄႈလဵင်ႉၼႆ မၼ်းဢမ်ႇၸႂ်ႈ မႄႈလဵင်ႉၼႆ ႁွင်ႉၽႂ်ၵေႃႈလႆႈ ဢမ်ႇၸႂ်ႈၼႆ။ ဢၼ်ၼႆႉ လမ်ႇလွင်ႈႁႂ်ႈပိူၼ်ႈၼႃႇ ပေႃးႁဝ်းႁဵတ်းယူႇၸွမ်းမႄႈဝၢၼ်ႈၼႆႉၼႃႇ။ ပဵၼ်ႁိုဝ်ၵေႃႈယဝ်ႉ ပေႃးၵႂႃႇႁဵတ်းၵၢၼ်မႄႈဝၢၼ်ႈ ပဵၼ်ၵူၼ်းႁဵတ်းၵၢၼ်ၼႂ်းႁိူၼ်းၼႂ်းယေးၸိုင် ႁႂ်ႈႁူႉၼႃႈၵၢၼ်ဢၼ်တေလႆႈႁဵတ်း၊ ၶၢဝ်းႁဵတ်းၵၢၼ် ၶၢဝ်းလိုဝ်ႈ ႁႂ်ႈမီးတႅတ်ႈတေႃး၊ ႁဵတ်းၵေႃႉလဵဝ်ႁႃႉ ႁဵတ်းလၢႆၵေႃႉၼႆၵေႃႈ ႁႂ်ႈႁူႉ၊ တေၸၢႆႇၵႃႈႁႅင်းလၢႆးလိူၼ်ႁႃႉ လၢႆးဝၼ်း၊ တေၸၢႆႇပၼ်ဝၼ်းလႂ်ၶၢဝ်းလႂ်ၼႆၵေႃႈ ႁႂ်ႈႁူႉတႅတ်ႈၼႅတ်ႈဝႆႉ၊ ႁႂ်ႈလူင်းလိၵ်ႈၵိၼ်ၵႅၼ်ႇၵၼ်တင်းပေႃႈလဵင်ႉမႄႈလဵင်ႉဝႆႉသေ ၵဵပ်းဝႆႉလၵ်းထၢၼ်မၼ်းဝႆႉလီလီ။ ၸုမ်းႁႅင်းၵၢၼ်ၼၢင်းယိင်း တႃႇလွင်ႈၽဵင်ႇပဵင်း သင်ႇဝႆႉၼင်ႇၼႆ။ ၵူၼ်းႁဵတ်းၵၢၼ်ၼႂ်းႁိူၼ်းၼႂ်းယေးၼႆႉ ယၢမ်ႈသုမ်းသုၼ်ႇၵၼ်မႃးၼမ်လႄႈ ၸုမ်းၵဵဝ်ႇၶွင်ႈတင်းလုမ်ႈၾႃႉ ၸင်ႇမၵ်းမၼ်ႈမီးမႃး ဝၼ်းၵူၼ်းႁဵတ်းၵၢၼ်ၼႂ်းႁိူၼ်းယေးလုမ်ႈၾႃႉ ႁိုဝ်ဢမ်ႇၼၼ် ဝၼ်းမႄႈဝၢၼ်ႈလုမ်ႈၾႃႉ လိူၼ်ၸုၼ်ႇဝၼ်းထီႉ 16။ ႁွင်ႈၵၢၼ်ၾၢႆႇႁႅင်းၵၢၼ်ၼႂ်းမိူင်းထႆးၵေႃႈ တိုၵ်းသူၼ်းႁႂ်ႈႁႅင်းၵၢၼ်ႁဵတ်းဝႆႉ ဝႂ်ႁပ်ႉႁွင်းပၢႆးယူႇလီ ဝႂ်ပရၵၼ်သင်ၶူမ်းၸိူဝ်းၼႆႉ။ ၼိုင်ႈ တေပႃးႁႅင်းၵၢၼ်ၸိူဝ်းႁဵတ်းၵၢၼ်ၼႂ်းသူၼ် ဢၼ်ၽုၵ်ႇသွမ်ႈၸွမ်းၶၢဝ်းမၼ်း တူဝ်ယၢင်ႇမၼ်း မိူၼ်ၼင်ႇ ၶၢဝ်းပၢတ်ႇၶဝ်ႈ ၶၢဝ်းၵဵပ်းမၢၵ်ႇၽိတ်ႉ ၵၢၼ်သႅၼ်းဢၼ်ဢမ်ႇလႆႈႁဵတ်းတင်းပီၸိူဝ်းၼႆႉ။ သွင် တေပႃးၵူၼ်းသႅၼ်းဢၼ်ႁဵတ်းၵၢၼ်ၼႂ်းႁိူၼ်းယေးၵူၺ်း ဢမ်ႇလႆႈၵႂႃႇႁဵတ်းပၢႆးမၢၵ်ႈမီးသင်ၸွမ်းပေႃႈလဵင်ႉၼၢႆးၸၢင်ႈ လိူဝ်သေႁဵတ်းၵၢၼ်ပၼ်ၼႂ်းႁိူၼ်းယေးၸိူဝ်းၼၼ်ႉ။ ၼင်ႇႁိုဝ်ၶဝ်ပေႃးတေၶဝ်ႈၼႂ်းပိူင်ပရၵၼ်သင်ၶူမ်း ပဵၼ်တၢင်းၵၢၼ်ၼၼ်ႉ ၸင်ႇယိုၼ်ႈယွၼ်းၵႂႃႇဝႆႉတီႈ ႁွင်ႈၵၢၼ်လူင်သၢမ်ဢၼ် မိူၼ်ၼင်ႇ ၾၢႆႇၸုမ်းလူင်ပွင်ၸိုင်ႈ ၾၢႆႇၽွင်းလူင်ႁႅင်းၵၢၼ်လႄႈ ၾၢႆႇႁွင်ႈၵၢၼ်ပရၵၼ်သင်ၶူမ်းၸိူဝ်းၼႆႉ မိူဝ်ႈပီ 2025 ပူၼ်ႉမႃး။ ဢၼ်ယွၼ်းသုၼ်ႇလႆႈၵႂႃႇၼႆႉ ဢမ်ႇၸႂ်ႈဝႃႈသႅၼ်းလႂ်သႅၼ်းၼၼ်ႉၵူၺ်း။ ၸွမ်းၼင်ႇၼႂ်းပိူင်လူင်ပွင်ၸိုင်ႈထႆးမီးဝႆႉၸိူဝ်းၼၼ်ႉၵေႃႈ ႁႂ်ႈႁွင်ႈၵၢၼ်ဢၼ်ၵဵဝ်ႇၶွင်ႈၸိူဝ်းၼႆႉႁဵတ်းၸွမ်း။ သုၼ်ႇလႆႈၵမ်ႈၼမ်မီးၼႂ်းပိူင်ပဵၼ်ၽိုၼ်လိၵ်ႈၽိုၼ်လၢႆးၵူၺ်း ဢၼ်လူင်ပွင်ၸိုင်ႈဢမ်ႇႁဵတ်းၸွမ်းလႆႈၵေႃႈတိုၵ်ႉၼမ်။ ယွၼ်ႉၼၼ် ႁႂ်ႈသႂ်ႇၸႂ်တူၺ်းထိုင်ၼႆ ႁႅင်းၵၢၼ်ၵေႃႉၼိုင်ႈလၢတ်ႈ။ သင်ဝႃႈတေဢွၵ်ႇဝၢၼ်ႈဢွၵ်ႇမိူင်းသေ တေႁႃႁဵတ်းၵၢၼ်တၢင်ႇၸိုင်ႈမိူင်းၸိုင် သင်ဢမ်ႇၾၢင်ႉ ၵူႈသမ်ႇသႅၼ်ပိူင် ၸၢင်ႈထူပ်းၽေး။ သင်ဝႃႈႁႅင်းၵၢၼ်ယၢၼ်မိူင်းတူၵ်းမိူင်းပိူၼ်ႈယဝ်ႉၸိုင် ထူပ်းတၢင်းယၢပ်ႇသင်မႃးၵေႃႈ ၸၢင်ႈၵႄႈလိတ်ႈယၢပ်ႇ။ ဢၼ်ၵူၼ်းတႆးဢွၼ်ၵၼ်ၶဝ်ႈႁဵတ်းၵၢၼ်ၼမ်လိူဝ်တၢင်ႇတီႈၵေႃႈ ပဵၼ်မိူင်းၸိုင်ႈထႆး။ ပိူင်လူင်တႄႉ သင်ဝႃႈႁွတ်ႈထိုင်ၼွၵ်ႈမိူင်းယဝ်ႉ ဢမ်ႇၼၼ် ႁွတ်ႈထိုင်မိူင်းထႆးယဝ်ႉၼႆၸိုင် ႁႂ်ႈထတ်းတူၺ်းပပ်ႉဝႂ်ၶၢမ်ႈမိူင်းၸဝ်ႈၵဝ်ႇ ၽိုၼ်လိၵ်ႈၽိုၼ်လၢႆး ဢၼ်ၵဵဝ်ႇၵၼ်တင်းၵၢၼ်ယူႇသဝ်းမိူင်းပိူၼ်ႈလီလီ။ မီးဝႂ်သင်ၵေႃႈ ႁႂ်ႈထတ်းတူၺ်း ႁႂ်ႈၵႆႉတွင်ႈၵႆႉထၢမ်ၵူၼ်းလူင်ႉလႅၼ်ႇၶဝ် ႁႂ်ႈႁူႉတီႈပွင်ႇမၼ်းသေ ၵဵပ်းဝႆႉလီလီ။ ယႃႇႁႂ်ႈတူၵ်းႁူင်ႈတူၵ်းႁၢႆ ႁဵတ်းဢွၵ်ႇဝႆႉၽိုၼ်မိူၼ်မၼ်းလၢႆၽိုၼ်လႄႈသင် ထၢႆႇႁၢင်ႈဝႆႉၼႂ်းၾူၼ်းဝႆႉလႄႈသင် ၸိူဝ်းၼႆႉ ထုၵ်ႇလီၵႅမ်ဝႆႉယူႇ။ ၼွၵ်ႈလိူဝ်ဝတ်းဝႂ်ၸဝ်ႈၵဝ်ႇယဝ်ႉ မၢႆၾူၼ်းဢၼ်ၸဝ်ႈၵဝ်ႇတေၸၢင်ႈပိုင်ႈလႆႈ ၽွင်းတူၵ်းၵိၼ်းၼၼ်ႉ ႁႂ်ႈဢဝ်ၵႅမ်တူဝ်ဝႆႉယူႇတႃႇသေႇ လႄႈ ႁႂ်ႈလဵပ်ႈႁဵၼ်းပၵ်းပိူင်သုၼ်ႇလႆႈၼႂ်းဢွင်ႈတီႈႁဵတ်းၵၢၼ်ၸဝ်ႈၵဝ်ႇလီလီ။ ပိူင်လူင် ႁႂ်ႈႁူႉတႃႇဢဝ်တူဝ်လွတ်ႈ ၽွင်းၺႃးၵိၼ်ၸိၵ်းတွၵ်ႇၸွၵ်း။ သင်ဝႃႈတူဝ်ၸဝ်ႈၵဝ်ႇႁဵတ်းဝတ်းဝႂ်တဵမ်ထူၼ်ႈယဝ်ႉ ယႃႇဢဝ်ၵႂႃႇမွပ်ႈပၼ်ဝႆႉပေႃႈလဵင်ႉၼၢႆးၸၢင်ႈၸဝ်ႈၵဝ်ႇ။ ၸဵမ်ဢဝ်ဝႂ်ၽၢတ်ႉသပွတ်ႉၸိူဝ်းၼႆႉ ပေႃးဢမ်ႇလွင်ႈယႂ်ႇတႄႉတႄႉဝႃႈဝႃႈ ယႃႇပၼ်တၢင်ႇၵေႃႉဢဝ်ၵႂႃႇ။ သင်ဝႃႈတၢင်ႇၵေႃႉယွၼ်း တႃႇၸႂ်ႉသေတီႈတီႈၵေႃႈ ႁႂ်ႈဢဝ်ဝႂ်မိူၼ်မၼ်းသေပၼ်ဝႆႉၵူၺ်း။ ဢၼ်လမ်ႇလွင်ႈထႅင်ႈဢၼ်ၼိုင်ႈၵေႃႈ ပေႃးတၢင်ႇၵေႃႉၸႂ်ႉလူင်းလၢႆးမိုဝ်းၸိုင် ယႃႇၵိုင်ႉၵၢင်ႉၼႅတ်ႈလူင်း လူၺ်ႈဢမ်ႇတၼ်းလူတၼ်းဢၢၼ်ႇသေ ၵူဝ်ဢမ်ႇႁူႉတီႈပွင်ႇမၼ်းလီလီ။ ၶႃႈႁဝ်းပဵၼ်ၸၢႆးသႂ်ၸိုၼ်ႈမိူင်းၶႃႈဢေႃႈ။ ၼႂ်းပိုၼ်ႉတီႈပၢင်တိုၵ်းၼိုင်ႈတီႈၼႆႉ လွင်ႈၵႅတ်ႇၶႄႁႄႉၵင်ႈပၼ်သၢႆၸႂ် သုၼ်ႇလႆႈ လွင်ႈႁူမ်ႇလူမ်ႈလႄႈ လွင်ႈၶိုၼ်ႈယႂ်ႇလုၵ်ႈဢွၼ်ႇၼႆႉ ပဵၼ်ပုၼ်ႈၽွၼ်းၵူၼ်းၵူႈၵေႃႉယဝ်ႉ။ ၸွမ်းၼင်ႇလိၵ်ႈၵိၼ်ၵႅၼ်ႇ ၵျီႇၼီႇဝႃႇၶွၼ်ႇဝႅၼ်းသျိၼ်းတႄႉ ဢႃႇယုပႆႇတဵမ် 18 ပီၼၼ်ႉ တိုၵ်ႉမၵ်းမၼ်ႈပဵၼ်လုၵ်ႈဢွၼ်ႇ။ လုၵ်ႈဢွၼ်ႇၵေႃႈမီးသုၼ်ႇလႆႈလုၵ်ႈဢွၼ်ႇ လူဝ်ႇဝႆႉၵႃႈၶၼ်သုၼ်ႇလႆႈလုၵ်ႈဢွၼ်ႇလီလီ။ တိုၵ်ႉတေဝႃႈတူၵ်းယူႇၼႂ်းၵႄႈသိုၵ်းသိူဝ်ၵေႃႈ ၵူႈၵေႃႉတေလႆႈႁႄႉၵင်ႈပၼ်။ ယႃႇပေႉၵိၼ်လူလၢႆ ယႃႇဢဵၵ်ႇထဵၵ်းသႂ်ႇႁႂ်ႈလုၵ်ႈဢွၼ်ႇမီးၸႂ်ၵူဝ်။ ႁႂ်ႈပၼ်လွင်ႈဢုၼ်ႇၸႂ်ၶဝ်လႄႈ ဢဝ်ႁူမ်ႇလူမ်ႈပၼ်ၶဝ် ၶိုၼ်းပူၵ်းပွင်ပၼ်ပၢႆးၸႂ်ၶဝ်။ ႁဝ်းၶႃႈႁူမ်ႈၵၼ်ၵႅတ်ႇၶႄပၼ်လုၵ်ႈဢွၼ်ႇ ဢၼ်လႆႈထူပ်းၽေးၽွၼ်းႁၢႆႉပၢင်တိုၵ်းသိုၵ်းသိူဝ် ႁႂ်ႈလႆႈၼမ်တီႈသုတ်းသေ ႁူမ်ႈၵၼ်ၵေႃႇသၢင်ႈၸၢတ်ႈပၢၼ်ပၼ်ၶဝ်ၶိုၼ်းတႃႉ။ သိုပ်ႇသေၼႆႉ ၸၢႆးႁၢၼ်သႅင် တေႁၢႆးငၢၼ်းၼႄပၼ် ႁူဝ်ၶေႃႈၶၢဝ်ႇ ဢၼ်လႆႈပိုၼ်ၽၢဝ်ႇပၼ်ၵႂႃႇ ၼႂ်းဝၼ်းမိူဝ်ႈၼႆႉၼၼ်ႉၶႃႈဢေႃႈ။ လုၵ်ႈဢွၼ်ႇမိူင်းမၢၼ်ႈ 16 လၢၼ်ႉပၢႆ လူဝ်ႇတၢင်းၸွႆႈထႅမ် လွင်ႈတူၺ်းထိုင်ၵၼ်။ ၾုၼ်ႇၵွၼ်းၼမ်ႁႅင်း ၼႂ်းမိူင်းထႆး ႁႂ်ႈၾၢင်ႉတၢင်းပဵၼ် ၶေႃးၸဵပ်း ထူၺ်ႈၸႂ်ၵပ်ႉ။ ၵူၼ်းမိူင်းဢမေႇရိၵၼ်ႇ ၼပ်ႉႁူဝ်မိုၼ်ႇ ၼႄၵၢင်ၸႂ်သၢၼ်ၶတ်းတေႃႇ ၸွမ်ၸိုင်ႈထရမ်ႉ။ ဢီႇရၢၼ်ႇလၢတ်ႈဝႃႈ သင်ဢမေႇရိၵၼ်ႇ သူင်ႇႁႅင်းသိုၵ်းၶဝ်ႈၼႂ်းပိုၼ်ႉတီႈ ၾႆးသိုၵ်းတေလုၵ်ႉႁႅင်းထႅင်ႈ။ ၶပ်ႉမၢႆပွႆႇသဵင်ၶၢဝ်ႇ ၽူႈတွႆႇႁွၵ်ႈ တွၼ်ႈတႃႇဝၼ်းမိူဝ်ႈၼႆႉ သုတ်းယဝ်ႉတီႈၼႆႈဢေႃႈ။ ယိၼ်းၸူမ်းၶွပ်ႈၸႂ်ထိုင် ပီႈၼွင်ႉၽူႈထွမ်ႇငိၼ်းႁဝ်းၶႃႈ ၵူႈၸဝ်ႈၵူႈၵူၼ်းယူႇဢေႃႈ။ ႁႂ်ႈယူႇလီၵတ်းယဵၼ် ႁၢမ်းၶဵၼ်ႁႃႈယိူင်ႈသေၵမ်း။ မႂ်ႇသုင်ၶႃႈ။